မႂ်ႇသုင် ပီႈၼွင်ႉၽူႈထွမ်ႇငိၼ်းတင်းသဵင်ႈ။ ၶႃႈႁဝ်းတေလူၼႄၶၢဝ်ႇ လုၵ်ႈဢွၼ်ႇၸၢႆး ဢႃႇယု 13 ပီ ၵႂႃႇလၵ်ႉပဵတ်းပိူၼ်ႈသေ ထုၵ်ႇၾႆးၾႃႉသွတ်ႉတၢႆထၢင်ႁူဝ်ႉၼႆၶႃႈဢေႃႈ။ ၶၢဝ်ႇလွင်ႈၼႆႉ ပဵၼ်တီႈၼႂ်းမိူင်းထႆး။ လွင်ႈတၢင်းမၼ်းမီးယူႇဝႃႈ ၸၢႆးၵူၺ်ႈ ဢႃႇယု 13 ပီ ဢၼ်ထုၵ်ႇၾႆးၾႃႉသွတ်ႉတၢႆၼၼ်ႉ မီးယူႇၶမ်ႈၼိုင်ႈ မၼ်းၸူဝ်းၶႃသွင်ၵေႃႉၼႆႉ ဢွၵ်ႇၵႂႃႇတၢင်းၼွၵ်ႈ ဝႃႈတေဢွၼ်ၵၼ်ၵႂႃႇသိုဝ်ႉၶွင်ၼႆတီႈၶႃ။ မိူဝ်ႈၽွင်းဢၼ်ၶဝ်ဢွၼ်ၵၼ်ပႆၵႂႃႇၸွမ်းတၢင်း ၸမ်တေထိုင်လဝ်ႈပဵတ်းၼၼ်ႉ ၸၢႆးၵူၺ်ႈ ဢၼ်ၸူဝ်းၶႃၼႆႉသမ်ႉ ပိၼ်ႇၸႂ်သေ ဝႃႈတေၵႂႃႇလၵ်ႉပဵတ်းမႃးၶၢႆၼႆတီႈၶႃ။ မၼ်းၵေႃႈဝႃႈ ၸွင်ႇၶႂ်ႈတေၵႂႃႇလၵ်ႉပဵတ်းၸွမ်းၵဝ် ႁဝ်းဢဝ်ၵႂႃႇၶၢႆသေ မႃးၽႄမႅင်ႇၵၼ်ငိုၼ်းၼႆတီႈၶႃ။ ၶႃသွင်ၵေႃႉၼႆႉသမ်ႉ ဢမ်ႇၶႂ်ႈလၵ်ႉပဵတ်းၸွမ်းမၼ်း။ ၼွင်ႉၵေႃႉလဵၵ်ႉၼႆႉ ၸင်ႇဝႃႈတီႈမၼ်း ပေႃးတမ်ႇၼူတ်ႇႁူႉ ႁဝ်းတေၺႃးၺွပ်းဢိူဝ်ႈ။ ဝၢႆးသေၼၼ်ႉ ပေႃႈမႄႈၵဝ်တေႁဵတ်းၸိူင်ႉႁိုဝ်ယူႇလႃႇ၊ ၵဝ်တိုၵ်ႉမီးပေႃႈမႄႈလႄႈၼွင်ႉၵဝ်ယူႇၼႆတီႈမၼ်း။ ဢၼ်ပဵၼ်ၸၢႆးၵူၺ်ႈၼႆႉ ပေႃးဝႃႈၶႃသွင်ၵေႃႉၼႆႉ ဢမ်ႇၶဝ်ႈၵႂႃႇလၵ်ႉပဵတ်းၸွမ်းမၼ်းၵေႃႈ မၼ်းၵေႃႈၶဝ်ႈၵႂႃႇလၵ်ႉပဵတ်းဢဝ်ႁင်းၵူၺ်း။ မၼ်းယူႇမူႇဝၢၼ်ႈပုၼ်ႉသေ သမ်ႉမႃးလၵ်ႉပဵတ်းမူႇဝၢၼ်ႈၼႆႉ မၼ်းဢမ်ႇႁူႉဝႃႈ ႁူဝ်ႉၶွၵ်ႈပဵတ်းပိူၼ်ႈၼႆႉ ၸဝ်ႈၶွင်မၼ်းပွႆႇၾႆးၾႃႉဝႆႉ။ ပေႃးဝႃႈမၼ်းၵႂႃႇယိပ်းလဵၵ်းႁူဝ်ႉလဝ်ႈပဵတ်းၵေႃႈ ထုၵ်ႇၾႆးၾႃႉသွတ်ႉမိုဝ်းမၼ်းမႆႈသေႁွင်ႉမၢင်။ ၵမ်းၼၼ်ႉ တႆးၵေႃႉမၼ်းၶႃသွင်ၵေႃႉၼႆႉၵေႃႈ ဢွၼ်ၵၼ်လႅၼ်ႈမႃးတူၺ်းမၼ်း သမ်ႉပေႃးတၢႆယဝ်ႉ။ ၶႃသွင်ၵေႃႉၼႆႉၵေႃႈ ဢမ်ႇႁူႉဝႃႈတေႁဵတ်းၸိူင်ႉႁိုဝ် ဢွၼ်ၵၼ်လၢၵ်ႈၸၢႆးၵူၺ်ႈၼၼ်ႉ ဢွၵ်ႇမႃးဝႆႉၼႂ်းၵၢင်တၢင်း။ ပေႃးဝႃႈၶႃသွင်ၵေႃႉၼႆႉ ႁူႉဝႃႈတမ်ႇၼူတ်ႇတေမႃးၼႆ ၶႃၵေႃႈဢွၼ်ၵၼ်လႅၼ်ႈပၢႆႈမိူဝ်းၵႂႃႇၼႆယဝ်ႉ။